မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းတေဢဝ်လွင်ႈၵၢပ်ႈၽီ။ ၵၢပ်ႈၽီၼႆႉ မီးလၢႆမဵဝ်းၼႃႇ။ ၵူၺ်းၵႃႈ ဢၼ်ၶႃႈႁဝ်းမႃးၼႄႉၼမ်း ပေႃးၵိၼ်ယဝ်ႉၵေႃႈ ပဵၼ်လွင်ႈယူႇလီၵိၼ်ဝၢၼ်ထႅင်ႈၼႃႇ။ ပေႃးၵိၼ်ယဝ်ႉ ႁဵတ်းႁႂ်ႈႁူဝ်ၸႂ်မီးႁႅင်း ၵႅၼ်ႇၶႅင် မီးႁႅင်းတူဝ်ႁႅင်းၸႂ်ထႅင်ႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢပ်ႈၽီဢၼ်မႃးမႂ်ႇ လႄႈ ၶႃႈႁဝ်းၵိၼ်မႃးႁိုင်ယဝ်ႉ ၵေႃႈၵိၼ်ၵၢင်ၼႂ်ၼိုင်ႈ ပေႃးတိုၼ်ႇမႃးၵၢင်ၼႂ်ဢႃႈ ၵိၼ်ၼိုင်ႈၵွၵ်းၼိုင်ႈၵွၵ်းၶႃႈ။ ၵၢပ်ႈၽီၸိူင်ႉၼႆၶႃႈ ၶႃႈၵိၼ်ၼႆႉ။ ၵမ်ႈၽွင်ႈ ထၢမ်မႃးဝႃႈ လုင်းသြႃႇ ၵိၼ်ၵၢပ်ႈၽီမဵဝ်းလႂ်ဢႃႈ။ တၢင်ႇမဵဝ်းၼႆႉ လုင်းသြႃႇ ဢမ်ႇယၢမ်ႈၵိၼ်ၼႃႇ။ ဢၼ်ၼႆႉတႄႉ ယၢမ်ႈၵိၼ်ၼႃႇ ၼႃႇ ယၢမ်ႈၵိၼ် ၵိၼ်မႃးႁိုင်ယဝ်ႉဝႃႈ။ ၵေႃႈဝႃႈ ပေႃးဢၼ်တေမီးပၢႆးယူႇလီပၼ်ၼႆ ပေႃးၵိၼ်ယဝ်ႉၵေႃႈ မၼ်းပဵၼ်ၽေးတေႃႇၵူၼ်းႁဝ်းၼၼ်ႉၼေႃႈ။ ပေႃးၵိၼ်ယဝ်ႉၵေႃႈ မၼ်းပဵၼ်ၽေး ၼႃႇၶႃႈ။ ၵွင်ပဵၼ်ၸိူင်ႉၼႆဝႆႉၶႃႈၼေႃႈ။ ၵွင်ပဵၼ်ၸိူင်ႉၼႆဝႆႉၶႃႈ။ ဢၼ်ၼႆႉၵေႃႈ လုင်းသြႃႇၵေႃႈၶၢႆၶႃႈ။ လုင်းသြႃႇၶၢႆ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ ၶႃႈတေသူင်ႇပၼ်။ ၵၢပ်ႈၽီ ၵၢပ်ႈၽီဝႆႉ ၶဝ်တႅမ်ႈဝႆႉဝႃႈ ၵၢပ်ႈၽီၼႆႉၼႃႇ ၶဝ်တႅမ်ႈဝႆႉ ၵၢပ်ႈၽီဝႆႉယႃ ၼႆၶႃႈၼေႃႈ။ ၵၢပ်ႈၽီဝႆႉယႃ။ ပေႃးဢၢၼ်ႇဢွၵ်ႇသဵင်ထႆးတႄႉ ၶဝ်ဝႃႈ ใบหญ้าหวาน ၼႆၶႃႈၼႆႉ။ ပေႃးလၢတ်ႈၵႂၢမ်းထႆးတႄႉ ၶဝ်ဝႃႈ ใบหญ้าหวาน။ ပေႃးတႆးႁဝ်းတႄႉ ပဵၼ်ဝႂ်ယႃဢၼ်ဝၢၼ်။ ၶဝ်သႂ်ႇလွၵ်းၵၢပ်ႈၽီၼႆႉၶႃႈ။ ၵၢပ်ႈၽီၼႆႉသမ်ႉ ၶဝ်လၢတ်ႈဝႃႈတႄႉ မၼ်းဢမ်ႇပႃးၼမ်ႉ ဢၼ်ႁဵတ်းႁႂ်ႈပီးၼႆႉ ပိူၼ်ႈႁွင်ႉသင် ၵိူဝ်သိၵျႃးၼႆႉ ၵိူဝ်သိၵျႃးၼႆႉ တေႃႈတႄႉမီးဢိတ်းၼိုင်ႈၵူၺ်းၼႆဝႃႈ ၵိူဝ်သိၵျႃးဢိတ်းၵူၺ်း။ မၼ်းဢမ်ႇၸႂ်ႈၵိူဝ်သိၵျႃးၼႃႇၶႃႈၼေႃႈ။ ပေႃးဝႃႈၵၢပ်ႈၽီမၢင်ဢၼ်ၼႆႉ ၵိူဝ်သိၵျႃးၼမ် ပေႃးၵိၼ်ၼမ်ၵေႃႈ တေပဵၼ်ယဵဝ်ႈဝၢၼ် ႁဵတ်းၼႆဝႃႈ။ ၵူၺ်းၵႃႈ ပေႃးၵၢပ်ႈၽီဢၼ်ၼႆႉသမ်ႉ ၶဝ်ဝႃႈ ပေႃးၵိၼ်ဢၼ်ၼႆႉ မၼ်းဢမ်ႇပဵၼ်ၶႃႈ၊ ယဵဝ်ႈဝၢၼ်ၵေႃႈဢမ်ႇပဵၼ် တူၺ်းတူဝ်ၵေႃႈဢမ်ႇပဵၼ် ယဵဝ်ႈဝၢၼ်ၵေႃႈဢမ်ႇပဵၼ်။ ပဵၼ်ၵၢပ်ႈၽီဢၼ်ၵိၼ်ယဝ်ႉၵေႃႈလီၼႃႇ။ ၵိၼ်ႁေၵေႃႈ ပၼ်ႁႅင်းႁူဝ်ၸႂ်ထႅင်ႈ ပၼ်ႁႅင်းႁူဝ်ၸႂ်ထႅင်ႈၼႃႇ။ ပေႃးၶႂ်ႈၵိၼ်တူၺ်းၵေႃႈ ၵိၼ်တူၺ်းၶႃႈၼႃႇ။ ၸိူင်ႉၼႆၶႃႈ ႁႃသိုဝ်ႉၵိၼ်တူၺ်းၼႃႇ ႁႃသိုဝ်ႉၵိၼ်တူၺ်းၼႃႇ။ ၶႃႈၵိၼ်ဢၼ်ၼႆႉ ပေႃးၵၢင်ၼႂ်တိုၼ်ႇမႃးၸဝ်ႉၸဝ်ႉ ၶႃႈၵေႃႈၵိၼ်ၵွၵ်းၼိုင်ႈၼႃႇ ၵိၼ်ၵွၵ်းၼိုင်ႈ ၵိၼ်ၵွၵ်းၼိုင်ႈၸိူင်ႉၼႆ ယဝ်ႉၵေႃႈ ၵိၼ်ၵေႃႈၵိၼ်ငၢႆႈ ၵိၼ်ငၢႆႈၼႃႇၶႃႈ မၼ်းဢမ်ႇၶူမ်ၼႃႇ ဢမ်ႇၶူမ်။ ဝၢၼ် မၼ်းဢမ်ႇၸႂ်ႈၸဵမ်းတူၺ်း မၼ်းဢမ်ႇၸဵမ်း မၼ်းၵိၼ်ငၢႆႈ မိူၼ်ၼင်ႇႁဝ်းၵိၼ်ယႃႈၶိုဝ်ႇ ဝႂ်မႆႉဝႂ်တွၵ်ႇၼၼ်ႉၵႃႈ မၼ်းမီးႁွမ်ႁွမ် ႁွမ်ႁေၵေႃႈၵိၼ်ငၢႆႈၼႃႇ။ ပေႃးဝႃႈၵေႃႉလႂ်မၢင်ၵေႃႉၵေႃႈဝႃႈ ၶႂ်ႈၵိၼ်ၵၢပ်ႈၽီၵူၺ်းၵေႃႈ ၵူၺ်းၵၢပ်ႈၽီၶႃႈၵိၼ်ဢမ်ႇလႆႈၼႃႇ။ ပေႃးၵိၼ်ယဝ်ႉၸႂ်သၼ်ႇ ပေႃးၵိၼ်ယဝ်ႉၼွၼ်းဢမ်ႇလပ်း ပေႃးၵိၼ်ယဝ်ႉ ပဵၼ်ၼၼ်ပဵၼ်ၼႆၼႆ ၸၢမ်းတႄႉၵၢပ်ႈၽီဢၼ်ၼႆႉၶႃႈၼႃႇ။ လုင်းသြႃႇတႄႉၵိၼ်မႃး ၵၢပ်ႈၽီဢၼ်ၼႆႉၼႃႇ ပေႃးၵၢင်ၼႂ်ၸဝ်ႉ တိုၼ်ႇမႃးၵေႃႈ ၵိၼ်ၼိုင်ႈဢၼ်ၼႆၶႃႈၼႃႇ။ ပေႃးၵိၼ်မႃးၵေႃႈ ၽေႃႇၼမ်ႉႁႂ်ႈၵိၼ်ၵမ်းလဵဝ်ၶႃႈ၊ ၽေႃႇၼမ်ႉႁႂ်ႈၵိၼ်ၼႃႇ ၼႃႇ ၶႅမ်ႉၵႄႈၶႃႈ။ ယဝ်ႉၵေႃႈ ပဵၼ်ပၢႆးယူႇလီၸွမ်းၼႃႇ၊ ပၢႆးယူႇလီၶႅမ်ႉၸွမ်း၊ ပဵၼ်ဢီႈယႃ ပုၼ်ႈတႃႇပၢႆးယူႇလီ ပၼ်ႁႅင်းႁူဝ်ၸႂ်ၸွမ်းၼႆၶႃႈဝႃႈ ၶဝ်ဝႃႈ။ ၼႆၵေႃႈ တီႈတႄႉၵေႃႈ ထၢမ်မႃး ၵူၼ်းထဝ်ႈ ၵူၼ်းထဝ်ႈၸိူင်ႉၶႃႈၼႆႉၼႃႇ ၶႃႈၵေႃႈထဝ်ႈ ဢသၢၵ်ႈ 60 ပၢႆဢႃႈ၊ ဢသၢၵ်ႈ 60 ပၢႆဢႃႈ ၶႃႈၵေႃႈၵိၼ်ၵူႈဝၼ်းၼႃႇ။ မၼ်းယၢမ်ႈမၼ်းၼေႃႈ ၵၢပ်ႈၽီၼႆႉ ပေႃးၵိၼ်ဢဝ်ယၢမ်ႈ ၶႃႈၵိၼ်ၵူႈဝၼ်းဢႃႈ။ ပေႃးဝႃႈ မၢင်ၵေႃႉဝႃႈ ၶႂ်ႈၵိၼ်ၵူၺ်းၼႃႇ ၶႂ်ႈၵိၼ်ၵၢပ်ႈၽီၵူၺ်း ဢမ်ႇႁူႉတေၵိၼ်ဢၼ်လႂ်ၼႆၵေႃႈ လုင်းသြႃႇၼႄႉၼမ်း ႁႂ်ႈသူၸဝ်ႈၵိၼ်ၸၢမ်းတူၺ်းလႄႈၼႃႇ။ ပေႃးတူဝ်ၶႃႈတႄႉ ၶႃႈၵိၼ်ဢၼ်ၼႆႉၼႃႇ၊ ၵူၺ်းၵႃႈ ပေႃးသူၸဝ်ႈၶႂ်ႈၸၢမ်းတူၺ်းၵေႃႈ လႄႇႁႃသိုဝ်ႉၵိၼ်တူၺ်းၼႃႇ။ ႁႃသိုဝ်ႉၵိၼ်တူၺ်း။ ဢၼ်လုင်းသြႃႇသိုဝ်ႉမႃးၵိၼ်ၵေႃႈ သိုဝ်ႉမႃးၼႆႉ ဢၼ်ၶဝ်ၶၢႆတီႈႁိူၼ်းလုင်းသြႃႇၼႆႉၵေႃႈ ၶဝ်ၶၢႆၸိူင်ႉၼႆၼႃႇ။ တီႈႁိူၼ်းလုင်းသြႃႇၼႆႉၵေႃႈ ၶဝ်ၶၢႆ ၵေႃႈၶႂ်ႈလႆႈသင်ႇမႃး သူင်ႇပၼ်ၵေႃႈလႆႈ သူင်ႇပၼ်ထိုင်တီႈၵေႃႈလႆႈ။ ပေႃးၶႂ်ႈလႆႈ ပေႃးၶႂ်ႈၵိၼ်ၸိူင်ႉလုင်းသြႃႇၼႆႉၼႃႇ ပေႃးဝႃႈမီးၸၢမ်မူႇၼႆၵေႃႈ သိုဝ်ႉႁင်းၵူၺ်းၼႃႇ သိုဝ်ႉတီႈလႂ်ၵေႃႈလႆႈၼႃႇ သိုဝ်ႉတီႈလႂ်ၵေႃႈလႆႈ။ ပေႃးဝႃႈဢမ်ႇႁူႉတီႈသိုဝ်ႉဢႃႇ လုင်းသြႃႇၶႂ်ႈၵိၼ်ၼႆၵေႃႈ သင်ႇမႃး ၶႃႈတေသူင်ႇထိုင်တီႈသူၸဝ်ႈဢႃႇ ထိုင်ႁိူၼ်းသူၸဝ်ႈၵမ်းလဵဝ်ၼႆႉ။ ၵႃႈၵႆႉ 205 ၶၼ်ၼႃႇ 205 ၶၼ် လႆႈႁေႃႇဢႃႇ 205 ၶၼ် ၼိုင်ႈႁေႃႇၼႆႉ 205 ၶၼ်ၵူၺ်းၼႃႇ။ ၵႃႇၽီႇ ၵိၼ်ယဝ်ႉၵေႃႈ လႆႈၽွၼ်းလီ ပဵၼ်ယႃႈ ယႃႈႁႅင်းႁူဝ်ၸႂ်ၸွမ်းၼႆၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၵၢင်ၼႂ်ၸဝ်ႉ။ မိူဝ်ႈၼႆႉၵေႃႈ ဝၼ်းထီႉ 7 12 လိူၼ် 63 မိူဝ်ႈၼႆႉပဵၼ်ဝၼ်းလီၼႃႇ ပဵၼ်ဝၼ်းထုၼ်းဝၼ်းလီၸွမ်း လႆႈမႃးဢဝ်လွင်ႈၵႃႇၽီႇ ဢုပ်ႇၼႄၵၼ်ဝႃႈ ဢၼ်လုင်းသြႃႇၼႄႉၼမ်း ပေႃးၶႂ်ႈၵိၼ်တူၺ်းၵႃႈ ပေႃးၶႂ်ႈၵိၼ်ၵႃႇၽီႇတူၺ်း ပေႃးၶႂ်ႈၸၢမ်းတူၺ်းၵေႃႈ ၸၢမ်းလႆႈၼႃႇ။ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈမီးပၢႆးယူႇလီၶႅမ်ႉၼႃႇ ပၢႆးယူႇလီၶႅမ်ႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးႁႅင်းတွၼ်ႈတႃႇႁဵတ်းၵၢၼ် လဵင်ႉသၢႆၸႂ်ၼႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ မႂ်ႇသုင်ၶႃႈ။ မၢႆၾူၼ်းၶႃႈ သြႃႇမိူင်းလီ ၵဵင်းမႆႇ 088 789 6916 ၶႃႈၼႃႇ။ 088 789 6916 ၶႃႈ။ မၢႆၾူၼ်းၶႃႈၼႃႇ 088 789 6916။ ပေႃးၶႂ်ႈၵိၼ်ၵႃႇၽီႇ လုၵ်ႈဢွၼ်ႇၵေႃႈၵိၼ်လႆႈ ၵူၼ်းလူင်ၵေႃႈၵိၼ်လႆႈ ၵူၼ်းထဝ်ႈၸိူင်ႉၶႃႈၼႆႉၵေႃႈၵိၼ်လႆႈၼႃႇ။ ၶႃႈဢသၢၵ်ႈ 60 ပၢႆဢႃႇ။ ၼိုင်ႈႁေႃႇၵႃႈႁိုဝ်ၶႃႈၼႆႉ ၼိုင်ႈႁေႃႇၼႆႉ 205 ၶၼ်ႁႃႉ 205 ၶၼ်ၼႃႇ။ ၼိုင်ႈႁေႃႇ 205 ၶၼ်ၼႃႇ။ ပေႃးမိူင်းထႆးၼႆႉ ၶဝ်လၢတ်ႈၵႂၢမ်းထႆးၼႆႉဝႃႈ 250 บาท ၼႆဝႃႈ ပေႃးၵႂၢမ်းထႆးတႄႉ ပေႃးၵႂၢမ်းတႆးတႄႉ ၼိုင်ႈၵူမ်း 5 ၶၼ်ၼႃႇ။ ၼိုင်ႈဢၼ်ၼႆႉ ၵူမ်း 5 ၶၼ် ၵူမ်း 5 ၶၼ် 205 ၶၼ် 250 ၼၼ်ႉၼႃႇ။ ဢမ်ႇၵႃး ပေႃးၵိၼ်ၵေႃႈၵိၼ်ငၢႆႈၼႃႇ မၼ်းဢမ်ႇၶူမ်ၼႃႇ မၼ်းသႂ်ႇလေႃး ဝႂ်ယိူဝ်ႈယႃႈၼၼ်ႉၼႃႇၼေႃႈ ဝႂ်ယိူဝ်ႈယႃႈ။ ပေႃးတႆးႁဝ်းတႄႉ ပိူၼ်ႈႁွင်ႉတူၼ်ႈဢီႈယႃ ယိူဝ်ႈယႃႈ ၵေႃႉႁူႉၵေႃႈပဵၼ်တူၼ်ႈယႃ ၵေႃႉဢမ်ႇႁူႉၵေႃႈပဵၼ်ယိူဝ်ႈယႃႈၼၼ်ႉၼႃႇၼေႃႈ။ ပေႃးၵူၼ်းႁူႉၵေႃႈဝႃႈပဵၼ်တူၼ်ႈဢီႈယႃ ပေႃးၵူၼ်းဢမ်ႇႁူႉၵေႃႈပဵၼ်တူၼ်ႈယိူဝ်ႈယႃႈ။ ၵေႃႉႁူႉဢဝ်ပွင်းၵိၼ် ၵေႃႉဢမ်ႇႁူႉႁၢမ်ႈၶၢမ်ႈၵႂႃႇ ယဵပ်ႇၵႂႃႇ ဢၼ်ၼႆႉ ယိူဝ်ႈယႃႈပဵၼ်ယႃႈယႃၼၼ်ႉၼေႃႈ။ ၼႆႉၵေႃႈပဵၼ် ၶဝ်သႂ်ႇလေႃးၵႃႇၽီႇၼႃႇ ပေႃးၵိၼ်ၵေႃႈမီးၽွၼ်းလီၶႃႈၼေႃႈ။ ယိၼ်းလီၶႃႈ ယိၼ်းလီၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။